ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 13 ၼႆႉၶႃႈၼေႃႈ၊ ၼႂ်းဝၼ်းထီႉ 13 6 လိူၼ် ပီ 2025 ၼႆႉၶႃႈ။ မိူဝ်ႈၼႆႉၵေႃႈ တေဢဝ်ၶၢဝ်ႇပွတ်းႁွင်ႇမႃးဢွၼ်တၢင်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 12 ၼႆႉၶႃႈၼေႃႈ၊ ၼႂ်းဝၼ်းထီႉ 12 6 လိူၼ် ပီ 2025 ၼႆႉၶႃႈ။ လွင်ႈၶၢဝ်ႇၸိူဝ်းၼႆႉၼႆႉ ဢၢႆႈမႃလၢႆးၶဝ်ၸိူဝ်းၼႆႉ ဢၢႆႈမႃၸိုၼ်ႈလၢႆးၶႃႈၼေႃႈ၊ လုၵ်ႈၶိင်းပီး လုၵ်ႈၶိင်းပီးၼၢႆးၼု ၼႆႉၶႃႈၼေႃႈ၊ မိူင်းမိတ်ႈၼႆႉၶႃႈၼႃႇ၊ ဢၼ်မႃးတင်ႈၶျွင်ႈတင်ႈၵုမ်ႇ ၼႂ်းတိၵ်ႉတွၵ်ႉ လႄႈသင် ဢၼ်မႃးႁဵတ်းၵၢၼ် ၽိတ်းပၵ်းပိူင်မၢႆမီႈ ၸိုင်ႈမိူင်းထႆး ႁပ်ႉႁဵတ်းပၢတ်ႉသပွတ်ႉပိူၼ်ႈၸိူဝ်းၼႆႉလႄႈသင် ၼႆႉၶႃႈၼေႃႈ။ ၶႃႈႁဝ်းတေႁဵတ်းၼႄၵႂႃႇလွႆးလွႆးၶႃႈ လွင်ႈတၢင်းၸိူဝ်းၼႆႉ။ ယဝ်ႉၵေႃႈ လွင်ႈဢၼ်ပီႈၼွင်ႉၶဝ် တေၵႂႃႇႁဵတ်းဝတ်းႁဵတ်းဝႂ် ၸွမ်းဢၢႆႈသိူဝ်ၸိုၼ်ႈလၢႆး ႁိုဝ် ၸၢႆးလႅင်းၶိူဝ်း ဢၼ်ဝႃႈၼႆႉ ယႃႇပေၵႂႃႇႁဵတ်းၶႃႈ။ မိူဝ်ႈမၼ်းၸူဝ်းပိူၼ်ႈတႄႉ သူပ်းဝၢၼ်ၼေႃႈ၊ သူပ်းဝၢၼ်သဵင်လီၶႃႈၼႃႇ၊ သူပ်းဝၢၼ်သဵင်လီ။ ၵွပ်ႈၼၼ်လႄႈ ၵမ်းၼႆႉ ပေႃးၵႂႃႇထိုင်တီႈႁိူၼ်းမၼ်းယဝ်ႉၼႆ ထၢင်ႇလဵၵ်ႉပိူၼ်ႈ ႁိုတ်းႁၢတ်ႇၸၢတ်ႈၸိတ်ႇသႂ်ႇပိူၼ်ႈ ၸိူဝ်းၼႆႉၵေႃႈ မီးတင်းၼမ် ၼႆၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းမိူင်းထႆးၶႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ ၶႃႈတေမႃးဢဝ်ၶၢဝ်ႇႁူဝ်ၼႆႉ တေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇ ၼႂ်းမိူင်းတႆးပွတ်းႁွင်ႇ။ ဢၼ်ၼႆႉၵေႃႈ တီႈၸႄႈဝဵင်းၼမ်ႉတူႈႁဝ်းၶႃႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢၵ်ႇၾၢင်ႉထိုင် ပီႈၼွင်ႉႁဝ်းၶႃႈ ပွတ်းၸႄႈဝဵင်းမိူင်းတူႈ ၸႄႈဝဵင်းၼမ်ႉတူႈႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃး ၼႆၶႃႈ။ ၶၢဝ်ႇၸၢႆးဝၼ်း ယူႇတီႈၼႆႈၵေႃႈ ပဵၼ်ဢၼ်ၼွင်ႉတႃႇမႆႈၸႂ် ပုၼ်ႈတႃႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်းၶႃႈ ၵူႈၸၢဝ်းၶိူဝ်း ဢၼ်ယူႇၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈလႄႈ ထုၵ်ႇၸုမ်းသိုၵ်းမိူၵ်ႈလိူင်ႇ ႁဵတ်းႁၢႆႉတေႃႇႁဝ်းၶႃႈယူႇ ၵူႈမိူဝ်ႈၵူႈဝၼ်းၼၼ်ႉၼႆၶႃႈ။ ႁဝ်းၸၢႆးဝၼ်းၵေႃႈ ပဵၼ်ဢၼ်ၸႂ်ဢမ်ႇလီၸွမ်း လႄႈ ဢၼ်လႆႈထူပ်းလွင်ႈတုမ်ႉတိူဝ်ႉၸိူဝ်းၼၼ်ႉၼႆၵေႃႈ ႁႂ်ႈၸဵဝ်းၽိုၼ်ႉ ႁႂ်ႈၸဵဝ်းလႆႈ ၼမ်ႉမျၢတ်ႈၼမ်ႉတွၼ်းၶိုၼ်းဝႆးဝႆး ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေမႃးၽတ်းႁေႃးၼႄ ဢွၼ်တၢင်းၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ သိုၵ်းမၢၼ်ႈဢဝ်ႁိူဝ်းမိၼ် ၶဝ်ႈပွႆႇမၢၵ်ႇသႂ်ႇ ၵျွင်းမုၼ်ၸဝ်ႈလႄႈ ႁူင်းႁဵၼ်း တီႈဝၢၼ်ႈလီႈ ၸႄႈဝဵင်းၼမ်ႉတူႈ လႅဝ်ၽႅဝ်ႉ ၼႆၶႃႈၼေႃႈ။ လႅဝ်ၽႅဝ်ႉ မိူဝ်ႈၼႆႉ ႁိူဝ်းမိၼ်တိုၵ်း ၶွင်ႇသီႇသိုၵ်းမၢၼ်ႈ ၶဝ်မၢၵ်ႇပွႆႇသႂ်ႇ ၵျွင်းမုၼ်ၸဝ်ႈ ႁူင်းႁဵၼ်း ဝၢၼ်ႈလီႈ ၸႄႈဝဵင်းၼမ်ႉတူႈ ဢၼ်သိုၵ်းတဢၢင်း TNLA ၶဝ်ၵုမ်းၵမ်ၼၼ်ႉၼႆ ၵူၼ်းပိုၼ်ႉတီႈ ဝၢၼ်ႈလီႈၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇၶဝ် ၼင်ႇၼႆ။ ဝၼ်းထီႉ 12 6 လိူၼ် ပီ 2025 မိူဝ်ႈၼႆႉ တွၼ်ႈၼႂ်းယၢမ်းၵၢင်ၼႂ်ၸဝ်ႉ မိူင်းပႆႇလႅင်း 1 မူင်းၼၼ်ႉ ႁိူဝ်းမိၼ်ၵႅတ်ႉ ၽၢႆႇတႃႇတပ်ႉသိုၵ်းမၢၼ်ႈ လမ်းၼိုင်ႈ ၶဝ်ႈမႃးပွႆႇမၢၵ်ႇသွင်လုၵ်ႈ ပွႆႇမၢၵ်ႇသွင်လုၵ်ႈသႂ်ႇ ၼႂ်းဝၢၼ်ႈလီႈ ၼႂ်းဝၢၼ်ႈလီႈ ဢိူင်ႇဝၢၼ်ႈလီႈ ၸႄႈဝဵင်းၼမ်ႉတူႈ ၸိုင်ႈတႆးပွတ်းႁွင်ႇ ၼႆယူႇယဝ်ႉ။ ၵၢင်ၼႂ်ၸဝ်ႉ မိူဝ်ႈၼႆႉ ႁိူဝ်းမိၼ် မႃးပွႆႇမၢၵ်ႇသွင်ၵမ်း ပွႆႇႁူင်းႁဵၼ်း လႄႈ ၵျွင်းမုၼ်ၸဝ်ႈ ဢၼ်ၶဝ်ယၢမ်ႈပွႆႇမၢၵ်ႇသႂ်ႇ မိူဝ်ႈပီၵၢႆပူၼ်ႉမႃးၼၼ်ႉၵူၺ်း။ ၵမ်းဢွၼ်တၢင်းသုတ်းၼၼ်ႉတႄႉ ပွႆႇမၢၵ်ႇ တီႈႁူင်းႁဵၼ်း ဢၼ်ယၢမ်ႈပွႆႇသႂ်ႇ မိူဝ်ႈပူၼ်ႉမႃး။ ၵျွင်းဢၼ်ၶိုၼ်းမႄးႁဵတ်းဝႆႉၼၼ်ႉၵေႃႈ ဢမ်ႇမီးလိူဝ်သင် လႅဝ်ၵႂႃႇသဵင်ႈမူတ်းယဝ်ႉ။ လွင်ႈၵူၼ်းတုမ်ႉတိူဝ်ႉတႄႉ ဢမ်ႇမီးသင် ဝႃႈၼႆ။ ႁူင်းႁဵၼ်း လႄႈ ၵျွင်းမုၼ်ၸဝ်ႈၼႆႉ မီးတိတ်းၸပ်းၵၼ်ဝႆႉသေ ဝၢၼ်ႈလီႈၼႆႉ ပဵၼ်ဝၢၼ်ႈဢၼ်မီးၼိူဝ်သဵၼ်ႈတၢင်းၵႃး လုၵ်ႉၼမ်ႉတူႈၵႂႃႇတၢင်းသီႇပေႃႉ ပဵၼ်ဝၢၼ်ႈဢၼ်မီးႁိမ်းသီႇပေႃႉ ၼႆယူႇယဝ်ႉ။ မိူဝ်ႈၼႂ်းဝၼ်းထီႉ 15 လိူၼ် 11 ပီ 2024 ၵေႃႈ ဝၢၼ်ႈလီႈၼႆႉ လႆႈထုၵ်ႇႁိူဝ်းမိၼ်သိုၵ်းမၢၼ်ႈ မႃးပွႆႇမၢၵ်ႇသႂ်ႇ ယဝ်ႉၵမ်းၼိုင်ႈသေ ႁဵတ်းႁႂ်ႈႁူင်းႁဵၼ်းလႄႈ ႁိူၼ်းယေးလူႉလႅဝ်ၵႂႃႇ တင်းၼမ် ဝႃႈၼႆ။ မိူဝ်ႈၼႂ်းဝၼ်းထီႉ 29 လိူၼ် 12 ပီ 2023 ၼၼ်ႉၵေႃႈ ႁိူဝ်းမိၼ် ၶွင်ႇသီႇသိုၵ်းမၢၼ်ႈ ယၢမ်ႈဢဝ်မၢၵ်ႇပွႆႇသႂ်ႇ ၵျွင်းမုၼ်ၸဝ်ႈ တီႈဝၢၼ်ႈလီႈၼၼ်ႉ မိူၼ်ၵၼ်သေ ႁဵတ်းႁႂ်ႈမေႃသွၼ် ဢၼ်ႁပ်ႉပုၼ်ႈၽွၼ်းဝႆႉယူႇၼၼ်ႉ ၵေႃႉၼိုင်ႈလႆႈတၢႆထင်တီႈၵႂႃႇ ၼႆယူႇယဝ်ႉ။ မၢႆတွင်းၶႅပ်းႁၢင်ႈ ပိူင်ပဵၼ်ၼႂ်းဝၼ်းမိူဝ်ႈၼႆႉ 12 6 လိူၼ် ပီ 2025 ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼၼ်ႉၵေႃႈ ဢၢင်ႈဢိင်မႃးတီႈ ငဝ်းလႅင်းႁုၼ်ႈမႂ်ႇၶႃႈ။ ဢၼ်ၼၼ်ႉၵေႃႈ ပဵၼ်ၶၢဝ်ႇႁူဝ်ၶေႃႈဢွၼ်တၢင်းၼႆၶႃႈၼေႃႈ။ ယဝ်ႉၵေႃႈ တေတေႃႇမႃးထႅင်ႈ ၶၢဝ်ႇထႅင်ႈလၢႆလၢႆႁူဝ်ၼႆၶႃႈၼေႃႈ။ တေမႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇထႅင်ႈ ဢိတ်းဢွၼ်ႇ ဢွတ်းပွတ်းဢွၼ်ႇ တွၼ်ႈၼိုင်ႈၼႆၶႃႈၼေႃႈ။ ႁႄႇလူဝ်ႇၶႃႈ။ ဢေႃႈ ၸႂ်ႈၶႃႈပီႈ။ ဢေႃႈ လႆႈၶႃႈ။ ဢေႃႈ ထၢမ်မႃးၶႃႈလႄႈပီႈ။ ပႆႇၼွၼ်းၶႃႈ ပႆႇၼွၼ်းၶႃႈ။ ဢေႃႈၶႃႈ။ ဢေႃႈၶႃႈ။ ဢေႃႈ ၸႂ်ႈၶႃႈပီႈ ၸႂ်ႈၶႃႈ။ ဢေႃႈၶႃႈ။ ဢေႃႈၶႃႈ။ ဢေႃႈ ထၢမ်ၶႃႈၼႆႉၼေႃႈ ၶႃႈ ၶႃႈတေလႆႈတွပ်ႇပီႈၶႃႈၼေႃႈ။ ဢေႃႈ လွင်ႈတႄႉမၼ်းၵေႃႈ ဢမ်ႇယႂ်ႇဢမ်ႇယၢဝ်းၵႃႈႁိုင် ၶဝ်ၼႆႉသမ်ႉပဵၼ်ၵူၼ်းၵျိူၵ်ႈဢဝ် သမ်ႉထိုင်ၸိုဝ်ႈပိူၼ်ႈၶႃႈၼေႃႈ။ ၶဝ်သမ်ႉၸႂ်ႈၵူၼ်းၵျိူၵ်ႈ သမ်ႉထိုင်ၸိုဝ်ႈပိူၼ်ႈ။ ပေႃးဝႃႈႁဝ်းႁၼ်လႄႈ ႁဝ်းထူဝ်းႁႃၵၼ်လႆႈၼႆၼႆ ၶဝ်ၶႂ်ႈဢုပ်ႇပဵၼ်ၵၢၼ်သုၼ်ႇတူဝ်။ ၵူၺ်းၵႃႈ ၶဝ်ၼႆႉသမ်ႉမႃးတင်ႈပဵၼ်ၵုမ်ႇတိၵ်ႉတွၵ်ႉႁေ သမ်ႉၵႂႃႇသမ်ႉထိုင်ၸိုဝ်ႈၵေႃႉၼၼ်ႉၵေႃႉၼႆႉဝႃႈ မိူဝ်ႈၼၼ်ႉၵေႃႈ ၶဝ်ယၢမ်ႈ ၵေႃႈယၢမ်ႈဢွၵ်ႇၶၢဝ်ႇၸွမ်းမၼ်း ဢၼ်တီႈမၼ်းမႃးၸူဝ်းၵႂႃႇဢွၵ်ႇၶၢဝ်ႇလၢႆႉသူတ်းၸွမ်းမၼ်းၶႃႈၼေႃႈ။ ယဝ်ႉၵေႃႈ ၵမ်းလိုၼ်းသုတ်းမႃးၵေႃႈ သမ်ႉပဵၼ်ၸိူင်ႉႁိုဝ်လႃႇၼႆ ၵႂႃႇၼႂ်းတိၵ်ႉတွၵ်ႉ သမ်ႉဝႃႈမၼ်းမႃးသွၼ်ၶႃႈၸိူင်ႉၼၼ် ၸိူင်ႉၼႆ ၵဝ်သွၼ်မၼ်းလၢႆလၢႆ ဢၢႆႈဝၼ်းၼႆႉ ဢၼ်တီႈမၼ်းသွၼ်ၶႃႈၼႆႉ မီးႁေလွင်ႈၶႃႈပီႈ။ ၶႃႈႁဝ်းသမ်ႉၵျိူၵ်ႈၵူၼ်းတိုင် သမ်ႉထိုင်ၸိုဝ်ႈၼႆၶႃႈၼႃႇ။ ၵေႃႈတၵ်ႉၵႂႃႇယူႇၶႃႈၼႃႇ တၢင်းသုၼ်ႇတူဝ်မၼ်းသင်သိင်ၼႆၵေႃႈ မၼ်းၵေႃႈသမ်ႉႁတ်းတူၺ်းၼေႃႈ မၼ်းႁတ်းႁိုဝ်ၵေႃႈ ၸိူင်ႉႁိုဝ်တႄႉၵေႃႈ ဢမ်ႇႁူႉၶႃႈၼႃႇ။ တၵ်ႉၶႃႈဢေႃႈ မိူဝ်ႈဢွၼ်တၢင်း မိူဝ်ႈ 2 ပီပူၼ်ႉမႃးၼႆႉ မၼ်းယၢမ်ႈမႃးၸူဝ်းၶၢဝ်ႇဢွၵ်ႇၼႂ်းလၢႆးၵၢၼ်ၶွင်မၼ်း ဢုပ်ႇပွၵ်ႈၼိုင်ႈၶႃႈၼႃႇ။ ဢေႃႈ ၵူၺ်းၵႃႈဝႃႈ ဢေႃႈၶႃႈ လၢတ်ႈမႃးၶႃႈပီႈ လၢတ်ႈမႃးၵွၼ်ႇၼႃႇ။ ဢမ်ႇၸႂ်ႈယွမ်းႁပ်ႉသၢႆၶႃႈၼေႃႈ၊ တၵ်ႉၵႂႃႇတၢင်းၽဵတ်ႉသုၼ်ႇတူဝ်မၼ်း မၼ်းႁတ်းတူၺ်းၶႃႈ။ ၵမ်းၼႆႉ ပေႃးမၼ်းႁတ်းတူၺ်းယဝ်ႉၵေႃႈ ၵမ်းၼႆႉ ၶိုၼ်းမႃးၸၼ်ဢဝ်ၼႃႈပရူဝ်ႇၾၢႆႇတိၵ်ႉတွၵ်ႉၶႃႈၵေႃႈ ၵႂႃႇတၢင်ႇသႂ်ႇဝႆႉတီႈၼႃႈပရူဝ်ႇၾၢႆႇတိၵ်ႉတွၵ်ႉမၼ်းၶႃႈၼေႃႈ။ သမ်ႉၵေႃႈ လဵၼ်ႈလၢႆႉသူတ်းၵၼ်ၸိူင်ႉၼၼ်ၶႃႈၼႃႇ။ မိူၼ်ၸိူင်ႉၼင်ႇမိူဝ်ႈၼႆႉၵေႃႈ မၼ်းၵေႃႈလၢႆႉသူတ်း ႁေယဝ်ႉၵေႃႈ ဢဝ်မၢႆၾူင်းၶႃႈၼၼ်ႉ လူင်းၵႂႃႇၼႂ်း တၢင်ႇလူင်းၼိူဝ်ဢွၼ်ႊလၢႆႊၼႆၶႃႈၼေႃႈ။ ပေႃးၸိူင်ႉၼၼ်ၵေႃႈ ပေႃးၶဝ်ႁဵတ်းလႆႈၼႆၵေႃႈ ၶႃႈၵေႃႈတေႁဵတ်းလႆႈ ၸၢမ်းတူၺ်းၼႆၶႃႈၼေႃႈ။ ၽႂ်တေၵႄႈ ၽႂ်တေၵေႃႈ ၶႃႈဢမ်ႇႁူႉ၊ ၵူၺ်းၵႃႈ ၶႃႈတႄႉ ၶႃႈၶႂ်ႈဢဝ်လွင်ႈလီဝႆႉ။ ၶႃႈတႄႉ ၶႃႈဢမ်ႇၸႂ်ႈၵူၼ်းႁဵတ်းဝတ်းႁဵတ်းဝႆႉပၼ်ပိူၼ်ႈၶႃႈလႄႈၼေႃႈ။ မဵဝ်းၵူၼ်းတၢင်ႇလၢဝ်ႈ ဢၼ်ဝႃႈၼႆႉ မၼ်းဢမ်ႇၸႂ်ႈသိတ်ႉၶွင်ႁဝ်း၊ ပေႃးပိူၼ်ႈၶႂ်ႈႁဵတ်းႁဝ်းၼႆ မၼ်းငၢႆႈဢိတ်းလဵဝ်ဝႆႉ။ ဢေႃႈ မီး ၶႃႈလႄႈ ၶႃႈဢမ်ႇမီးသင်ၶႂ်ႈၽၢၵ်ႇၶႃႈပီႈ။ ပေႃးမၼ်းဢမ်ႇပေႃးၸႂ်ၵေႃႈ လၢတ်ႈ တီႈယူႇမၼ်း ၶႃႈၵေႃႈႁၼ်ဢဝ်ၼႃႇ။ ၶႃႈလႄႈ ၶႃႈဢမ်ႇမီးပၼ်ႁႃ ၵူၺ်းၵႃႈ ၶႃႈဢမ်ႇၵျိူၵ်ႈၵူၼ်းဝႃႈ ၵေႃႈသမ်ႉထိုင်ၸိုဝ်ႈဝႃႈ ၵႂႃႇႁဵတ်းၸိူင်ႉၼၼ် ႁဵတ်းၸိူင်ႉၼႆ မၼ်းၸႂ်ႈၶႃႈပီႈ ၶႃႈဢမ်ႇၵျိူၵ်ႈၶႃႈၼႃႇ။ ယဝ်ႉၵေႃႈ ပီႈႁဝ်း ၸိုဝ်ႈဝႃႈႁိုဝ်ဢမ်ႇႁူႉၼေႃႈ။ ဢေႃႈ ပီႈႁဝ်းယူႇဝႆႉတၢင်းလႂ်ဢမ်ႇႁူႉၼႄႇ။ ဢေႃႈ ဢေႃႈၶႃႈပီႈ ဢေႃႈၶႃႈ။ ဢေႃႈ ဢမ်ႇဝႃႈၶႃႈပီႈ ဢမ်ႇဝႃႈၶႃႈ။ ပေႃးဝႃႈသွပ်ႇထၢမ်လွင်ႈလႂ်ၼႆ ၶမ်ၸႂ်လွင်ႈလႂ်ၼႆ ထၢမ်လႆႈၶႃႈပီႈ ၶႃႈတွပ်ႇလႆႈၵူႈလွင်ႈၶႃႈၼႃႇ။ ဢေႃႈ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လွင်ႈၶွင်လွင်ႈၼႆၶႃႈၼေႃႈ။ ယွၼ်းၼွမ်းယႂ်ႇယႂ်ႇၼမ်ၼမ်ၶႃႈၼႃႈ။ ဢဝ်ၶၢတ်ႇတွၼ်ႈပႅတ်ႈဢိတ်းၶႃႈ ယွၼ်းၼွမ်းၶႃႈ။ ၵွပ်ႈပိူဝ်ႈၸိူင်ႉၼႆၼႆၶႃႈ ၵၢၼ်တီႈႁဝ်းၶႃႈႁဵတ်းၼႆႉၼႆႉ မၼ်းပဵၼ်ၵၢၼ်ဢၼ်လမ်ႇလွင်ႈၵေႃႈဝႃႈလႆႈ ဢမ်ႇၸႂ်ႈၵၢၼ်ဢၼ်လမ်ႇလွင်ႈၵေႃႈဝႃႈလႆႈၶႃႈၼႃႈ။ ၵၢၼ်ၸိူဝ်းၼႆႉ ပေႃးဝႃႈႁဝ်းဝႃႈပဵၼ်ၵၢၼ်ဢၼ်လမ်ႇလွင်ႈၼႆၵေႃႈ မၼ်းၵေႃႈတေပဵၼ် လွင်ႈတၢင်းၵၢၼ်ၸိူဝ်ႉၸၢတ်ႈ လွင်ႈၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၼႆႉ ပေႃးႁဝ်းတေဢၢၼ်းလၢတ်ႈတႄႉတႄႉၼႆႉ ပေႃးဝႃႈႁဝ်းၶႃႈဢမ်ႇႁူႉတီႈပွင်ႇမၼ်းၼႆႉ ႁဝ်းတေၸၢင်ႈလၢတ်ႈယူႇၶႃႈႁႃႉၼႆ ဢမ်ႇၸၢင်ႈလၢတ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁဝ်းၶႃႈလၢတ်ႈၼႆႉၼႆႉ မၼ်းပဵၼ်ၸိူင်ႉႁိုဝ်ၶႃႈလႃႇ မၼ်းပဵၼ်ၸိူင်ႉႁိုဝ်ၶႃႈ။ ၵွပ်ႈပိူဝ်ႈဝႃႈ ပဵၼ်ၸိူင်ႉႁိုဝ်ၵေႃႈလီၼႆၶႃႈၼေႃႈ၊ ပဵၼ်ၸိူင်ႉႁိုဝ်ၵေႃႈလီၶႃႈ၊ ပဵၼ်ၸိူင်ႉႁိုဝ်ၵေႃႈလီ။ ဢၼ်တီႈလူဝ်ႇလႆႈလၢတ်ႈလွင်ႈတႄႉၼၼ်ႉ ၵဝ်ၶႃႈယူႇၽၢႆႇၵူၼ်းမိူင်း၊ ၵဝ်ၶႃႈပဵၼ်ၸႂ်ၵူၼ်းမိူင်း၊ ၵဝ်ၶႃႈဢမ်ႇလႆႈပဵၼ်ၸႂ်သိုၵ်းၶူဝ်းၶဵဝ်၊ ၵဝ်ၶႃႈဢမ်ႇလႆႈပဵၼ်ၵူၼ်းၶူဝ်းလၢႆး ဢၼ်ၼႆႉၶႃႈၼႃႈ။ ၵူၺ်းၵႃႈ မီးမၢင်ၵေႃႉဝႃႈ ၶႃႈႁဝ်းၸပ်းၽၢၵ်ႇ ၸိူင်ႉၼၼ်ၸိူင်ႉၼႆ မိူၼ်ၸိူင်ႉၼင်ႇ ဢၢႆႈသိူဝ်ၸိုၼ်ႈလၢႆးၶဝ်ၸိူဝ်းၼႆႉၶႃႈၼေႃႈ။ ပေႃးဝႃႈ တၵ်ႉၵႂႃႇသုၼ်ႇတူဝ်ၼႆ ၵူဝ်ဢမ်ႇလႆႈဢဝ်ထူဝ်းရသပ်းၶဝ် တၢင်ႇလူင်းၶလိပ်ႉသင်သင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၵျၢင်ႉတၢင်းယၢမ်ႈၶွင် ပဵၼ်လွင်ႈလၢႆးႁႃၵိၼ်ၶွင်ၶဝ်။ ၵႂႃႇၸၼ်ဢဝ်ၶလိပ်ႉပိူၼ်ႈႁေ မႃးတတ်းတေႃႇႁေ တၢင်ႇလူင်းၵေႃႈ ပဵၼ်ဢၵျၢင်ႉတၢင်းယၢမ်ႈၶဝ်ၶႃႈၼႃႈ။ တႃႇတေတူဝ်ၸဝ်ႈၵဝ်ႇ တေဢွၵ်ႇမႃးလၢတ်ႈ ႁႂ်ႈပၼ်တၢင်းႁၼ်ထိုင် ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ၵူၼ်းတင်းၼမ် ႁႂ်ႈပွင်ႇၸႂ်ၼၼ်ႉၼႆ မၼ်းမီးၶႃႈၼႃႈ။ မၼ်းမီး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈႁဝ်းၸၢႆးဝၼ်းၵေႃႈ တေလႆႈၶတ်းၸႂ် သႂ်ႇႁႅင်းၵႂႃႇထႅင်ႈတင်းၼမ်ၶႃႈ။ လွင်ႈတႃႇတေလႆႈၺႃးလွင်ႈတုမ်ႉတိူဝ်ႉသင်သင်ၸိူဝ်းၼႆႉၼႆ တေလႆႈၶတ်းၸႂ်ၵႂႃႇထႅင်ႈၶၢဝ်းၼႃႈ ၶၢဝ်းတၢင်းၼႃႈၶႃႈ ၶၢဝ်းတၢင်းႁိုင်ၶႃႈၼႃႈ။ တေလႆႈၶတ်းၸႂ်ၵႂႃႇထႅင်ႈ။ ပေႃးဝႃႈႁဝ်းၶႃႈဢမ်ႇၶတ်းၸႂ် ပေႃးၼႆၸိုင် လွင်ႈတၢင်းၸိူဝ်းၼႆႉ ၵၢၼ်တီႈႁဝ်းၶႃႈတေႁဵတ်း ၵၢၼ်ဢၼ်ႁဝ်းၶႃႈတေသၢင်ႈၵႂႃႇၼႆႉ မၼ်းတိုၼ်းထိုင်ယိူင်းမၢႆလႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ႁႂ်ႈမၼ်းထိုင်ယိူင်းမၢႆလႆႈၼၼ်ႉၼႆႉ ၵူႈၽၢႆႇၽၢႆႇ ၵူႈတၢင်းတၢင်း တေလႆႈယွမ်းႁပ်ႉလွင်ႈတႄႉၶႃႈ။ ပေႃးဝႃႈဢမ်ႇမီးၵေႃႉယွမ်းႁပ်ႉလွင်ႈတႄႉ ပေႃးၼႆၸိုင် လွင်ႈသႄႉၼႄးၼၼ်ႉၵေႃႈ မၼ်းတေဢမ်ႇၵိုတ်းလိုဝ်ႈလႆႈ။ ၸွင်ႇၸႂ်ႈၶႃႈၼႄႇ ၼႃႈ ၸွင်ႇၸႂ်ႈၶႃႈ။ ဢၼ်ၼႆႉၵေႃႈ တေမႃးထႅင်ႈႁူဝ်ၶေႃႈၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ ငဝ်းလႅၼ်းႁုၼ်ႈမႂ်ႇ သိုပ်ႇပိုၼ်ၽႄႈ မိူဝ်ႈၼႆႉ ယွၼ်းဢၶႂၢင်ႉဢဝ်သွင်ႁူဝ်ၶေႃႈၶၢဝ်ႇ ၶွင်ငဝ်းလႅၼ်းႁုၼ်ႈမႂ်ႇ တႅမ်ႈတၢင်ႇၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၼႃႈတီႈဢုပ်ႉပိူင်ႇၶႃႈ။ ၸုမ်းသိုၵ်းဢူၺ်းလီ လၢတ်ႈဝႃႈ ၵၢၼ်ၵႃႉၶၢႆတီႈလႅၼ်လိၼ် ၶျိၼ်းသူၺ်ႇႁေႃႇ လႄႈ 105 လၵ်းၼၼ်ႉ တေၸႂ်ႉပိူင် သၢင်းၶွၼ်ႇ ၼိူဝ်ဢွၼ်ႇလၢႆး ဝၼ်းထီႉ 12 6 လိူၼ် ပီ 2025 ၼေႃႇႁၢၼ်ၼႆႉၶႃႈၼေႃႈ။ ႁွင်ႈၵၢၼ်ၽၢႆႇတေႃႉသူင်ႇၵုၼ်ႇၵႃႉ ၸုမ်းသိုၵ်းဢူၺ်းလီပွတ်းႁွင်ႇသၢမ်ၸုမ်း TNLA MNDAA AA ပိုၼ်ၽၢဝ်ႇဝႃႈ တႃႇၼႃႈလိၼ်ၵႃႉၶၢႆၸွမ်းလႅၼ်လိၼ် ၸပ်းမိူင်းမၢၼ်ႈ မိူင်းၶႄႇ တီႈ 105 လၵ်း လႄႈ ၶျိၼ်းသူၺ်ႇႁေႃႇ ၵိၼ်ႇၶျၢၼ်းၵျေႃႇ ၵိၼ်ႇၶျၢၼ်းၵျေႃႇ ၼႆၶႃႈၼေႃႈ။ ၼၼ်ႉ တေလိူၼ်ထီႉ 6 ၼႆႉၵႂႃႇ တေၸႂ်ႉတိုဝ်းလွၵ်းပိူင် သႂ်ႇသၢင်းၶွၼ်ႇ ၵုၼ်ႇၵႃႉ ၼိူဝ်ဢွၼ်ႇလၢႆးၼႆယဝ်ႉ။ ၵူၼ်းၵႃႉလႅၼ်လိၼ် ၵေႃႉၼိုင်ႈလၢတ်ႈၼႄဝႃႈ မိူဝ်ႈဢွၼ်တၢင်း ပေႃးဢဝ်မိုဝ်းသေ ႁဵတ်းၼႆ လႆႈၸႂ်ႉၶၢဝ်းယၢမ်းႁိုင် လႆႈၸႂ်ႉၶၢဝ်းယၢမ်းႁိုင်သေတႃႉ တေႃႈလဵဝ်တႄႉ တေႁဵတ်းၵႂႃႇၼိူဝ်ဢွၼ်ႊလၢႆႊယဝ်ႉ ဝႃႈၼႆ။ ယွၼ်ႉၵႃးတၢင်ႇၵုၼ်ႇ ဢၼ်ၶဝ်ႈဢွၵ်ႇ တီႈၼႃႈၽတူလႅၼ်လိၼ်ၶႄႇ မိူင်းမၢၼ်ႈ ၼမ်မႃးတိၵ်းတိၵ်းလႄႈ ႁွင်ႈၵၢၼ်ၽၢႆႇၵဵပ်းၵုၼ်ႇ ၵဵပ်းၶွၼ်ႇၵုၼ်ႇ ၵႃႉသိုၵ်းၵူၺ်းလီသၢမ်ၸုမ်း ပိုၼ်ၽၢဝ်ႇဝႃႈ ႁွင်ႈၵၢၼ်ၽၢႆႇၵဵပ်းၶွၼ်ႇၵုၼ်ႇၵႃႉ တေၸတ်းပိူင်လွၵ်းလၢႆး လႃႇဝုပ်ႇ ၵၢၼ်ၵဵပ်းၶွၼ်ႇၵုၼ်ႇၵႃႉ ၶဝ်ႈဢွၵ်ႇ ႁႂ်ႈတိူဝ်းၶႅမ်ႉလီမႃးၼႆယူႇယဝ်ႉ။ ၸဝ်ႈၶွင်ၵႃးတၢင်ႇၵုၼ်ႇၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇၶဝ်ဝႃႈ သင်ၸိူဝ်ႉဝႃႈ ႁဝ်းၶႃႈ လႆႈပိူင်ဢွၼ်ႊလၢႆႊၼႆ မၼ်းတေတိူဝ်းဝႆးလိူဝ်ၵဝ်ႇယူႇ။ လွင်ႈဝႃႈ ၵုၼ်ႇၵႃႉမဵဝ်းလႂ် တေလႆႈသႂ်ႇၶွၼ်ႇၸိူင်ႉႁိုဝ်ၼႆတႄႉ ဢမ်ႇႁၼ်ၶဝ်ပိုၼ်ၽၢဝ်ႇသင်။ တႃႇတေတမ်းဝၢင်းပၼ်ၶဝ် ႁႂ်ႈမႅၼ်ႈၸွမ်းပိူင်မၼ်းၼၼ်ႉ ဢမ်ႇငၢႆႈငၢႆႈ။ ၵွပ်ႈၼႆ တႃႇတေႁဵတ်းလႆႈၸွမ်းလၢႆးႁူဝ်ယွႆႈမၼ်းၼၼ်ႉ တေလႆႈၸႂ်ႉၶၢဝ်းယၢမ်းယူႇထၢင်ႇတႄႉ ဝႃႈၼႆ။ ယဝ်ႉၵေႃႈလၢတ်ႈဝႃႈ ယၢမ်းလဵဝ်တေႁဵတ်းၵၢၼ် ပိုတ်ႇဢႃႈၶႂၢင်ႉၵၢၼ်ၵဵပ်းၶွၼ်ႇ ဢွၼ်တၢင်း ၵၢၼ်တၢင်ႇမၢႆၽၢင်လူတ်ႉၵႃးၶဝ်ႈဢွၵ်ႇ ဢွၼ်တၢင်းလႄႈ ၵၢၼ်ႁဵတ်းပၼ်ဝႂ်ၵပ်းတူဝ် ၸိူဝ်းၼႆႉၵႂႃႇၼႆယူႇယဝ်ႉ။ လိူဝ်သေ လွၵ်းပိူင်ၵဵပ်းၶွၼ်ႇ ၵၢၼ်ၵႃႉၶၢႆၼိူဝ်ဢွၼ်ႊလၢႆႊယဝ်ႉ တေႁဵတ်းႁႂ်ႈလၵ်းပိူင်မၢႆၽၢင်လူတ်ႉၵႃး ၶိုၼ်ႈၸၼ်ႉ ႁႂ်ႈပဵၼ်လွၵ်းပိူင်ဢွၼ်ႊလၢႆႊၵႂႃႇၼႆယူႇယဝ်ႉ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ လၢတ်ႈပႃးဝႆႉဝႃႈ ၵူၼ်းၵႃႉၶွမ်ႇပၼီႇ တႃႇႁိူဝ်းၵဵတ်ႉလၢၼ်ႇၸိူဝ်းၼႆႉ လူဝ်ႇလႆႈႁဵတ်းပၼ်မၢႆၽၢင်ၶွမ်ႇပၼီႇလႄႈ မၢႆၽၢင်လူတ်ႉၵႃး တီႈႁွင်ႈၵၢၼ် ၵၢၼ်တေႃႉသူင်ႇ ၵွၼ်ႇၼႃႈလိူၼ်ထီႉ 6 1 ဝၼ်း ႁႂ်ႈယဝ်ႉတူဝ်ႈဝႆးဝႆး ၼႆယူႇယဝ်ႉ။ တေလႆႈတၢင်ႇသဵၼ်ႈမၢႆလူတ်ႉၵႃး ၶဝ်ႈဢွၵ်ႇလူင်ႈၼႃႈသေ ႁဵတ်းပၼ်ဝႂ်ၵပ်းတူဝ်လူင်ႈၼႃႈ လူင်ႈၼႃႈၵေႃႈ ႁဵတ်းပၼ်ဢွၼ်တၢင်းၼၼ်ႉၶႃႈၼႃႇၼေႃႈ၊ ႁဵတ်းပၼ်ဢွၼ်တၢင်းသေ ဝၢႆးလင်လိူၼ်ထီႉ 6 1 ဝၼ်းၼၼ်ႉ ၵူၼ်းႁဵတ်းၵၢၼ်ၵဵပ်းၶွၼ်ႇၶဝ် တေဢမ်ႇဢဝ်ၵၢၼ်ၸွႆႈထႅမ်သင်ယဝ်ႉသေ တၢမ်တူဝ်တေလႆႈၵေႃႉသႂ်ႇသၢင်ႈၶွၼ်ႇႁင်းၵူၺ်း တီႈၼိူဝ်ဢွၼ်ႊလၢႆႊၵႂႃႇၼႃႇ ဝႃႈၼႆ။ တေႃႈလဵဝ် ၼႃႈလိၼ်ၵၢၼ်ၵႃႉၶၢႆ လႅၼ်လိၼ် 105 လၵ်း ၼႂ်းၸႄႈဝဵင်းမူႇၸေႊ ပႃးၸဵမ်ၽၵ်းတူၵၢၼ်ၵႃႉၶၢႆ လႅၼ်လိၼ်ၵိၼ်ၶျၢၼ်းၵျေႃႉ ၼႆႉပဵၼ်ၸုမ်းဢူၺ်းလီပွတ်းႁွင်ႇ သၢမ်ၸုမ်းၵုမ်းၵမ် ၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ ပဵၼ်ၸိူင်ႉႁိုဝ်ၶႃႈ ပေႃးႁဝ်းၶႃႈမႃးလၢတ်ႈလွင်ႈၼႆႉၼႆ ႁဵတ်းသင် SSPP ဢမ်ႇမီးယဝ်ႉၶႃႈႁႃႉ ပွတ်းၼၼ်ႉ ဢမ်ႇပႃးၸိုဝ်ႈၶဝ်ၶႃႈၼေႃႈ၊ ဢမ်ႇပႃးၸိုဝ်ႈၶဝ် ၸိုင်ပႄႉယိၼ်းလီဢၢႆ ၶေႃးၶူမ်ၸွမ်းတႄႉတႄႉၶႃႈၼေႃႈ။ ၵွပ်ႈၼၼ်လႄႈ မိူဝ်ႈဢွၼ်ပိူၼ်ႈလိုပ်ႈ RCSS ပွတ်းထုင်ႉမၢဝ်းၼၼ်ႉ ၸွင်ႇမီးဢႅပ်ႇၸမ်ၶႃႈ မိူဝ်ႈၽွင်းၼၼ်ႉ။ တေႃႇထိုင်မႃးၽွင်းၼႆႉၼၼ်ႉ ဢႅပ်ႇၸမ်ၼၼ်ႉ လႅဝ်မူတ်းယဝ်ႉၶႃႈႁႃႉ။ ၸဝ်ႈႁဝ်းၶဝ် ဢမ်ႇလႆႈတူၺ်း ဢမ်ႇလႆႈႁၼ်ၶႃႈႁႃႉ။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း ၶႂ်ႈႁူႉၶႂ်ႈႁၼ်ဢိတ်းၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းလၢတ်ႈၵႂႃႇၸိူဝ်းၼႆႉၼႆႉ ပဵၼ်ၸိူင်ႉႁိုဝ်မႃး ၵႂႃႇၸိူင်ႉႁိုဝ်ၼႆၵေႃႈလီ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၶႃႈႁဝ်းလၢတ်ႈၵႂႃႇယူႇၸိူဝ်းၼႆႉၼၼ်ႉ ပဵၼ်မႃးၶၢဝ်းယၢမ်းလႂ်ၼႆၼၼ်ႉ ပီႈၼွင်ႉႁဝ်းၶဝ်ၵေႃႈ တေလႆႈႁူႉလႆႈႁၼ်ၵၼ်ၵႂႃႇယူႇၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵၢၼ်ၵႃႉၵၢၼ်ၶၢႆၼႆႉ လွၵ်းလၢႆးပၢႆးမၢၵ်ႈမီးပိူၼ်ႈ ၸွမ်းလႅၼ်လိၼ်ၼႆႉ မိူၼ်ၸိူင်ႉၼင်ႇ ၸုမ်း AA ၼႆႉ ဢမ်ႇလႆႈၵဵဝ်ႇၶွင်ႈၵၼ်သင်တင်းမိူင်းတႆး၊ ႁဵတ်းသင်လႄႈ သမ်ႉတေမႃးႁူမ်ႈတိုၼ်းလၢင်း တႃႇတေဢဝ်ငိုၼ်းၶဝ်ႈမုၵ်ႉၸုမ်းၶဝ်ၵႂႃႇၼၼ်ႉၼႆ ပဵၼ်ၸိူင်ႉႁိုဝ်ၶႃႈ။ လွၵ်းလၢႆးပၢႆးလႅတ်းပိူၼ်ႈ ၸွင်ႇမၼ်းၵတ်ႉၶႅၼ်ႇ၊ လွၵ်းလၢႆးပၢႆးႁႃငိုၼ်းပိူၼ်ႈလႄႈ တႃႇတေငိုၼ်းၶဝ်ႈမႃးၼႂ်းမိူင်းမၢၼ်ႈ၊ ၵူၺ်းၵႃႈ ငိုၼ်းၼၼ်ႉ ဢမ်ႇၶဝ်ႈမိူင်းမၢၼ်ႈ။ ႁဵတ်းသင်လႄႈဝႃႈၼၼ်လႃႇၼႆ ၵ ၵမ်းၼႆႉ ဢၼ်မၢၼ်ႈတင်းၸုမ်းပႂ်ႉလႅၼ်လိၼ်ၶဝ် တူၵ်းလူင်းၵၼ်ၸိူင်ႉႁိုဝ်ၼႆ ပေႃးဝႃႈ ၶဝ်ဢမ်ႇပၼ်မၢၼ်ႈၶဝ်ႈၵႂႃႇၵဵပ်းယဝ်ႉၼႆ 70% ပဵၼ်ၶွင်ၸုမ်းၶဝ်၊ 30% တေလႆႈဢဝ်ၶဝ်ႈလူင်ပွင်ၸိုင်ႈမၢၼ်ႈၼႆ။ ၼႂ်းဝၼ်းမိူဝ်ႈၼႆႉ ပိူၼ်ႈတေမိပ်ႇငႅၼ်းသိုၵ်းလွႆ TNLA ၶႃႈၼႃႈ။ သိုၵ်းလွႆ TNLA ၼႆႉ ၵမ်းၼႆႉ ဢမ်ႇၶႂ်ႈထွမ်ႇၶေႃႈၸီႉသင်ႇတီႈၶႄႇယဝ်ႉၵေႃႈ ၵမ်းၼႆႉ ၶႄႇတေသင်ႇသွၼ်ၶဝ်၊ ပေႃးၶႄႇသင်ႇသွၼ်ၶဝ်ၼႆၵေႃႈ မၢၼ်ႈၼၼ်ႉၵေႃႈ တိုၼ်းတေပိုတ်ႇတၢင်းလင်မၼ်းၼႃႈ။ ဢၼ်ၼႆႉၵေႃႈ မၼ်းတေပဵၼ်တီႈပီႈၼွင်ႉလွႆ တေလႆႈပွင်ႇၸႂ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ဢၼ်တီႈတေလႆႈလုမ်းလုမ်းၼၼ်ႉၼႆႉ တေပဵၼ်သိုၵ်းဢၼ်ၼႆႉၶႃႈ၊ သိုၵ်းၵူဝ်းၵၢင်ႉ သိုၵ်း AA သိုၵ်းယၢင်ႈၶႅင်ၼႆႉၶႃႈၼႃႈ၊ သွင်ၸုမ်းၼႆႉ လႆႈတဵမ်ႁူဝ်ပၢၵ်ႇ။ ၵမ်းၼႆႉထႅင်ႈ ၸုမ်းထီႉသၢမ် ပဵၼ်ၽႂ်လႃႇၼႆ ၸုမ်းသိုၵ်းဝႃႉ UWSA ၶႃႈ။ TNLA ၼႆႉ တေလႆႈလူင်းၼၢမ်းၵူၺ်း။ ယဝ်ႉၵေႃႈ ဢၼ်တေလႆႈ ဢၼ်လုၵ်ႈသိုၵ်းပီႈၼွင်ႉလွႆႁဝ်းၶဝ် ဢၼ်ဢမ်ႇၶႂ်ႈပၼ်ၵႂႃႇလႄႈ လႆႈၵႂႃႇယူႇဝႆႉၼႂ်းၸုမ်းသိုၵ်းလွႆၼၼ်ႉၵေႃႈ လီလႆႈၾၢင်ႉသတိၶႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈသင်လႄႈဝႃႈၼၼ်လႃႇၼႆ ႁၼ်ယူႇ ၼႂ်းၸုမ်း SSPP ၼႆႉ ၼႆႉ ၽႂ်ၵုမ်းၵမ်ယဝ်ႉၼႆ ပေႃးသူလႆႈပၼ်ဝႃႉၵုမ်းၵမ်ငဝ်ႈသိုၵ်းသူတႄႉတႄႉ မိူၼ်ၸိူင်ႉၼင်ႇ ဢၼ်ၶဝ်ၵႂႃႇသႂ်ႇသိူဝ်ႈၶူဝ်းသိုၵ်း TNLA တိုၵ်းမၢၼ်ႈၸွႆႈ TNLA ၼၼ်ႉၼႆ ၼႃႈလိၼ်ဢၼ် TNLA ၼၼ်ႉၵေႃႈ တေလႆႈလူတ်းယွမ်းလူင်းၵႂႃႇၶႃႈၶႃႈၼႆ။ ဢၼ်တေလႆႈၽိူမ်ႉၶိုၼ်ႈမႃးၼၼ်ႉသမ်ႉ တေပဵၼ်ဝႃႉ UWSA ၶႃႈၼႃႈ။ လွၵ်းလၢႆးၽႅၼ်ၵၢၼ်ၸိူဝ်းၼႆႉၼႆ ပီႈၼွင်ႉၶဝ် ယႃႇလိုမ်းဝူၼ်ႉၶႃႈ၊ ယႃႇလိုမ်းဝူၼ်ႉ ယႃႇလိုမ်းၸဵၼ်းၸႃး။ ၵွပ်ႈပိူဝ်ႈၼၼ်လႄႈ ၵၢၼ်တီႈႁဝ်းႁႃး ပဵၼ်ၵူၼ်းၽႅၼ်ႇလိၼ်လဵဝ်ၵၼ် ႁဝ်းၽိတ်းၵၼ်ယူႇၼၼ်ႉၼႆ ဢၼ်ပိူၼ်ႈဝႃႈ ႁဝ်းပီႈၼွင်ႉၸႃႉၵၼ် ဢမ်ႇတၢၼ်ႇပိူၼ်ႈလီ ဢီႈသင်ၵေႃႈ ဢမ်ႇတၢၼ်ႇပိူၼ်ႈလီႁဝ်း ဢၼ်ဝႃႈၼၼ်ႉၼႃႇ ဢၼ်ၼႆႉၶႃႈ ယႃႇလိုမ်းၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်တီႈဢၼ်ၶဝ်ႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ ၶဝ်ဢမ်ႇႁဵတ်းပၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်းသင်၊ ၶဝ်ႁဵတ်းပၼ်တႃႇပၢႆးမၢၵ်ႈမီးၶဝ်လႄႈ ပၢႆးမၢၵ်ႈမီးၶႄႇ။ ႁဵတ်းသင်လႄႈဝႃႈၼၼ် ၼႂ်းမိူင်းတႆးပွတ်းႁွင်ႇၼႆႉ သင်ဝႃႈ ၼႂ်းၼႃႈတီႈ TNLA ၵုမ်းၵမ်ၼၼ်ႉၼႆ မၼ်းပႃးတေႃႇၵႅတ်ႉ ဢၼ်လုၵ်ႉတီႈမိူင်းမၢၼ်ႈ တႃႇတေတေႃႉသူင်ႇၶဝ်ႈမိူင်းၶႄႇ။ ဢၼ်ၼႆႉ ပေႃးဝႃႈ TNLA ၼႆႉ မၼ်းၶႂ်ႈလၢတ်ႈယၢပ်ႇဢိတ်း ပေႃးၼႆၵေႃႈ ၶဝ်တေသင်ႇသွၼ်ဝႃႈ လီလႆႈႁဵတ်းၸိူင်ႉၼႆ။ မိူဝ်ႈလဵဝ်ၼႆႉ ၼႂ်းၼႃႈတီႈသိုၵ်းၵူဝ်းၵၢင်ႉၵေႃႈ မၢၵ်ႇဢမ်ႇလႆႈတူၵ်း၊ ၼႂ်းၼႃႈတီႈသိုၵ်း SSPP မၢၵ်ႇဢမ်ႇလႆႈတူၵ်း၊ ၼႂ်းၼႃႈတီႈသိုၵ်းၶၢင် မၢၵ်ႇဢမ်ႇလႆႈတူၵ်း၊ ၵူၺ်းၵႃႈ သမ်ႉၵႂႃႇတူၵ်းသႂ်ႇ ၼႂ်းၼႃႈတီႈ TNLA ၼၼ်ႉၵူၺ်းၼႆ ၶႃႈႁဝ်းၵေႃႈ ၶႂ်ႈပွင်ႇ ၶႂ်ႈထၢမ်မႃး မၼ်းပဵၼ်ၸိူင်ႉႁိုဝ် ဢၼ်ၼႆႉၶႃႈၼႃႈ။ ဢၼ်ၼႆႉၶႃႈၼႃႈ ပေႃးၶႃႈမႃးတူၺ်းငဝ်းလၢႆးၸိူင်ႉၼႆယဝ်ႉၼႆၸိုင် ဢၼ် SSPP ၶဝ်ႁဵတ်းယူႇ ၼႂ်းဝၼ်းမိူဝ်ႈၼႆႉသမ်ႉ ဢမ်ႇႁဵတ်းၸိူင်ႉၼင်ႇ ၸုမ်းသိုၵ်းသၢမ်ၸုမ်းၼႆႉလႆႈ။ ၵူၺ်းၵႃႈ ဢၼ်ၶဝ်ဢမ်ႇႁဵတ်းၸွမ်းၼင်ႇ ၸုမ်းသိုၵ်းသၢမ်ၸုမ်းၼႆႉႁဵတ်းၼႆ ၵမ်းၼႆႉ ၶဝ်သမ်ႉမႃးမိူၵ်ႈတေႃႇ ပေႃႈမႄႈပီႈၼွင်ႉၵူၼ်းမိူင်း။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵျွၵ်ႉမႄးၼႆႉ ၸဝ်ႈၸႄႈဝဵင်းပဵၼ်ၽႂ် ၸဝ်ႈၸႄႈဝဵင်းပဵၼ်ၵေႃႉလႂ် ဢၼ်ႁဵတ်းမိူၵ်ႈတေႃႇ ပေႃႈမႄႈပီႈၼွင်ႉၵူၼ်းမိူင်း ၵဵပ်းသိုၵ်းဢမ်ႇလႆႈ ယဝ်ႉၵေႃႈ ၵဵပ်းသိုၵ်းဢမ်ႇလႆႈၵမ်းၼႆႉ ပေႃးၵဵပ်းငိုၼ်းၵၼ် ၼိုင်ႈႁိူၼ်းၵၼ်ၼႆႉ ၵႂႃႇၸၢင်ႈသိုၵ်း ၵႂႃႇၸၢင်ႈသိုၵ်း ၵႂႃႇၸၢင်ႈၵူၼ်းၵႂႃႇယဝ်ႉၵမ်းၼႆႉ ၵႂႃႇထိုင်ၼႂ်းမိုဝ်း ၵႂႃႇဢၢပ်ႈထိုင်ၼႂ်းမိုဝ်းၶဝ်ယဝ်ႉ ၵူၼ်းသိုၵ်းၼၼ်ႉလၵ်ႉပၢႆႈ။ ပေႃးၵူၼ်းသိုၵ်းဢၼ်ၸၢင်ႈၵႂႃႇၼၼ်ႉလၵ်ႉပၢႆႈ သမ်ႉၶိုၼ်းမႃးၺွပ်းဢဝ်ငိုၼ်းတီႈပေႃႈမႄႈပီႈၼွင်ႉၵူၼ်းမိူင်းထႅင်ႈ။ ဢၼ်ၼႆႉထုၵ်ႇလီႁဵတ်းယူႇၶႃႈႁႃႉ၊ ၸိုဝ်ႈၸႂ်ႈယူႇႁႃႉ၊ မၢၼ်ႇမႅၼ်ႈယူႇၶႃႈႁႃႉၼႆ သူလူဝ်ႇလႆႈဝူၼ်ႉၶႃႈ လွင်ႈၼႆႉ။ ပေႃးႁဝ်းမႃးတူၺ်းၶၢဝ်းယၢမ်း ဢၼ်တီႈသူႁဵတ်းယူႇလႄႈ တင်းဢၼ်ႁဝ်းၶႃႈႁဵတ်းယူႇၼၼ်ႉၼႆႉ မၼ်းပိူင်ႈၵၼ်ၽႃႉလႄႈလိၼ်ၶႃႈၼႃႈ၊ မၼ်းပိူင်ႈၵၼ်ၽႃႉလႄႈလိၼ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈႁဝ်းဢွၵ်ႇမႃးလၢတ်ႈၶၢဝ်ႇၼႆႉ ဢမ်ႇၸႂ်ႈဝႃႈ ပုၼ်ႈသုၼ်ႇတူဝ်ၶႃႈႁဝ်းတုၵ်ႉၶ။ ပုၼ်ႈသုၼ်ႇတူဝ်ၶႃႈႁဝ်း ယူႇတီႈၵတ်းယဵၼ်ၶႃႈ။ ၵူၺ်းၵႃႈ ၽေးၶဵၼ်ၼၼ်ႉ ဢမ်ႇပူၼ်ႉသေတၢင်းမိူင်းတႆးႁဝ်းၶႃႈ။ ဢၼ်ၼႆႉလႄႈ ၵဝ်ၶႃႈၸင်ႇလႆႈဢွၵ်ႇမႃးပဵၼ်သဵင် ပဵၼ်သူပ်းပဵၼ်သဵင်ပၼ် ပေႃႈမႄႈပီႈၼွင်ႉၵူၼ်းမိူင်း ၼင်ႇႁိုဝ်ၵူၼ်းမိူင်းတင်းၵမ်ႇၽႃႇ ဢၼ်ဢမ်ႇၸႂ်ႈၸႂ်သတ်းၼၼ်ႉ တေလႆႈႁူႉၶႃႈ။ ဢၼ်ၼႆႉၶႃႈၼႃႈ လွင်ႈမဵတ်ႉတႃႇၽဵင်ႇပဵင်းၼၼ်ႉ မၼ်းမီးၵူႈတီႈၶႃႈ။ ၵူၺ်းၵႃႈဝႃႈ ႁဵတ်းသင်လႄႈ ၼႂ်းၸုမ်း SSPP ၶူဝ်းၶဵဝ်ၶႃႈ ဢမ်ႇမေႃပွင်ႇၸႂ်တီႈၼႆႈ။ ၶႂ်ႈၽၢၵ်ႇထိုင်ၼႂ်းၸုမ်း RCSS ပေႃးတေၵိၼ်ၼိူဝ်ႉလိင်းၵေႃႈ ဢမ်ႇလူဝ်ႇတူၺ်းၼႃႈလိင်းဢေႃႈၼႃႈ။ ပေႃးတေၵိၼ်ၼိူဝ်ႉလိင်းၵေႃႈ ဢမ်ႇလူဝ်ႇတူၺ်းၼႃႈလိင်းယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉၼႃႈ။ ပေႃးသူၸဝ်ႈတေၵိၼ်ၼိူဝ်ႉလိင်း တိုၵ်ႉဢီးလူလိင်းယူႇၵေႃႈ တေလႆႈဢိုပ်းၵူၺ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ဢၼ်ဝႃႈမုင်ႈမွင်းဝႃႈ ႁႂ်ႈ SSPP မႃးဢုပ်ႇဢူဝ်းလႄႈ ႁူမ်ႈႁွမ်းၵႂႃႇၸွမ်းၵၼ် ဢၼ်ဝႃႈၼၼ်ႉ ၼႂ်းဝၼ်းမိူဝ်ႈၼႆႉ မၼ်းပဵၼ်လႆႈၶႃႈ။ မၼ်းပဵၼ်လႆႈ။ ၵွပ်ႈၼၼ်လႄႈ မၼ်းတေပဵၼ်လႆႈ မၢင်ပွတ်းမၢင်တွၼ်ႈၼႆၶႃႈ။ တင်းမူတ်းတင်းသဵင်ႈၼၼ်ႉၼႆ ဢၼ်ဢမ်ႇၸမ်ၸႂ်ၸုမ်းသိုၵ်းဝႃႉ UWSA လႄႈ ဢၼ်ဢမ်ႇယူႇ ပႃႈတႂ်ႈၵုမ်းၵမ်သိုၵ်းဝႃႉ UWSA ၼၼ်ႉၵူၺ်း ဢၼ်တေပွင်ႇၸႂ်။ လိူဝ်သေၼၼ်ႉ ဢၼ်လႆႈယူႇၸွမ်း SSPP ဢၼ်ယူႇပႃႈတႂ်ႈဝႃႉ မိူၼ်ၸိူင်ႉၼင်ႇ ၵျွၵ်ႉၵူႇ ဢၢင်ႇတေႃး ၸႄႈဝဵင်းႁူဝ်ပူင်း ၸိူဝ်းၼႆႉ ၶဝ်တိုၼ်းတေလႆႈယူႇပႃႈတႂ်ႈၸုမ်းသိုၵ်းဝႃႉ။ ပေႃးဝႃႈသိုၵ်းဝႃႉမီး 100 ၶဝ်တေမီး 50 ၵေႃႉ။ ပေႃးၼႂ်း 50 ၵေႃႉလႄႈ ၵူၼ်းသိုၵ်းဝႃႉ ဢၼ် 100 ၵေႃႉၼႆႉ ၵူၼ်းယိပ်းသိုၵ်းတေပဵၼ်သိုၵ်းဝႃႉ။ ၵမ်းၼႆႉ ပေႃးဝႃႈဢွၵ်ႇၼႃႈသိုၵ်း တႃႇတေတိုၵ်း ပေႃးၼႆၸိုင် ဢၼ်ၼႂ်း 50 ၵေႃႉ ဢၼ်ပဵၼ်ၸုမ်းၶူဝ်းၶဵဝ်ၼႆႉ တိုၼ်းတေလႆႈဢွၵ်ႇ။ ဢၼ်ၼႆႉ မၼ်းတေႁပ်ႉလွင်ႈၽဵင်ႇပဵင်းၸိူင်ႉႁိုဝ်ၶႃႈ။ ၵူၺ်းၵႃႈ SSPP ၶဝ် ၶူဝ်းၶဵဝ်ၶဝ် တေယူႇၸွမ်းပႃႈတႂ်ႈၶေႃႈၸီႉသင်ႇ ၸၢဝ်းၶိူဝ်းပိူၼ်ႈၼႆႉ ၶိုၼ်းဝၢႆႇပၢၵ်ႇၵွင်ႈၸူး ၸၢဝ်းၶိူဝ်းတူဝ်ၸဝ်ႈၵဝ်ႇၼႆႉ ဢၼ်ၼႆႉ ၶိုၼ်းဝူၼ်ႉတူၺ်းႁင်းၽႂ်မၼ်းၶႃႈၼႃႈ၊ ၶိုၼ်းဝူၼ်ႉတူၺ်းႁင်းၽႂ်မၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈႁဝ်းၸၢႆးဝၼ်းၼႆႉ ဢမ်ႇၸႂ်ႈဝႃႈ ႁၵ်ႉၽၢႆႇၼိုင်ႈ ၸင်းၽၢႆႇၼိုင်ႈ။ ပေႃးဝႃႈ လွင်ႈထုၵ်ႇမႅၼ်ႈၼၼ်ႉၼႆ မၼ်းလီလႆႈမီးၵူႈၽၢႆႇ။ ၵူၺ်းၵႃႈ ဢၼ်တေမီးၵူႈၽၢႆႇၼၼ်ႉၼႆ ယႃႇထၢင်ႇထိူမ်ၵူၼ်းမိူင်းသေ ယိုဝ်းတၢႆပႅတ်ႈၵူၼ်းမိူင်း၊ ယႃႇထၢင်ႇထိူမ်ၵူၼ်းမိူင်းသေ ႁႅမ်တၢႆပႅတ်ႈၵူၼ်းမိူင်း။ ၵူၼ်းမိူင်းၼၼ်ႉ မၼ်းပၢႆႈဢမ်ႇပူၼ်ႉလွတ်ႈ၊ မၼ်းဢမ်ႇၸၢင်ႈၵႂႃႇတၢင်းလႂ်လႄႈ မၼ်းၸင်ႇလႆႈပဵၼ်မႃး ၵူၼ်းမိူင်းဢေႃႈ ၼႃႈ တေလၢတ်ႈၼႄ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ႁဝ်းၶႃႈၵူၼ်းမိူင်းလၢတ်ႈယူႇၼႆႉၼႆႉ မၼ်းပဵၼ်သင်ၶႃႈလႃႇ။ မၼ်းပဵၼ်ၵွပ်ႈပိူဝ်ႈဝႃႈ ၵၢၼ်ၸိူဝ်ႉၸၢတ်ႈ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းႁဝ်းၶႃႈၼၼ်ႉ မၼ်းပႆႇၵိုင်ႇငၢမ်ႇလႄႈ တၢင်းလႅတ်းသႅဝ်း ၽူႈဢွၼ်ႁူဝ် ၼႂ်းမုၵ်ႉၸုမ်း မၢင်မုၵ်ႉၸုမ်းၼၼ်ႉ တိုၵ်ႉယူႇပႃႈတႂ်ႈ ၶႅပ်းတိၼ်ပိူၼ်ႈယဵပ်ႇဝႆႉလႄႈ ဢမ်ႇၸၢင်ႈငွၵ်ႈႁူဝ်ၶိုၼ်ႈမႃးၶႃႈၼႃႈ။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း ၽၢၵ်ႇဝႆႉပၼ်ၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ ပေႃးၶႃႈၸၢႆးဝၼ်းလၢတ်ႈၵႂႃႇၼႆ ၵူၼ်းဢၼ်တေထုၵ်ႇၸႂ်ၵေႃႈမီးၶႃႈ၊ ၵူၼ်းတေဢမ်ႇထုၵ်ႇၸႂ်ၵေႃႈမီးၶႃႈၼႃႈ။ ၼႂ်းဝၼ်းမိူဝ်ႈၼႆႉ ပဵၼ်ၸိူင်ႉႁိုဝ်ၵေႃႈ ၽၢၵ်ႇတိတ်းတၢမ်းၸွမ်း တၢင်းၶျွင်ႈယူႇထုပ်ႉ ၸၢႆးဝၼ်းမႂ်ႇလႄႈ တၢင်းၶွင်ႇၶၢဝ်ႇၸၢႆးဝၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ယိၼ်းၸူမ်းလႄႈ မႂ်ႇသုင် ဢဝ်ၶၢဝ်းယၢမ်းမၼ်းပွတ်းပွတ်းၼႆႉ ၽၢၵ်ႇထိုင်ပီႈၼွင်ႉၶဝ်ၵႂႃႇ ၶၢဝ်းတၢင်းဢၼ်မီးၼႆႉၼႆၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။